မႂ်ႇသုင်ၶႃႈၶူး။ မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်။ မိူဝ်ႈၼႆႉႁဝ်းမႃးၶိုၼ်ႈ ပဵၼ်ဢၼ်မႂ်ႇၼႃႇ ပဵၼ်တႅမ်ႇၼႃႇ သဵင်တႅမ်ႇၼႆႉ ပေႃးဢဝ်မႆႉဢဵၵ်ႇမႃးသႂ်ႇ မၼ်းတေယိၼ်းပဵၼ်သဵင်ၸမ်ႈတႂ်ႈၼႃႇ။ မိူဝ်ႈပူၼ်ႉမႃး သဵင်ၵၢင် သဵင်သုင်ၼႆႉ မႆႉဢဵၵ်ႇ ပေႃးႁဝ်းသႂ်ႇဢဵၵ်ႇလူင်းၵႂႃႇ မၼ်းတေပဵၼ်သဵင်ယၵ်းၼႃႇ။ မၼ်းဢမ်ႇၸႂ်ႈ ၽူႈတီႈဢၢၼ်ႇပၼ်ၵမ်းၵွၼ်ႇၼႃႇ။ ၽူႈၵေႃႉတူၺ်းၸွမ်းၼႃႇ။ ၶေႃးၶႂၢႆး ၶေႃးၶႂၢႆးၼႆႉ ပဵၼ်သဵင်တႅမ်ႇၼႆႉၼႃႇ။ ၶေႃးၶႂၢႆး မႅၼ်ႈဢႃႇၵၢတ်ႇ ငေႃးငူး ဢၢၼ်ႇဝႃႈ ၶၢင်ႉ ၼႆႉၼႃႇ။ ၶၢင်ႉ မႆႉထူဝ်းၵေႃႈ ၶၢင်ႉ ၼႆႉၼႃႇ။ မႆႉထူဝ်းၼႆႉ မၼ်းတေၸွႆႈသဵင်မၼ်းၼႃႇ မၼ်းယၢဝ်းယၢဝ်းၼႃႇ ၶၢင်ႉ ၼႆႉၼႃႇ။ ပေႃးပဵၼ်မႆႉဢဵၵ်ႇၼႆႉ မၼ်းတေသဵင်မၼ်းတေဢမ်ႇယၢဝ်း ၶၢင်ႉ ၶၢင်ႉ သဵင်ၸမ်ႈတႂ်ႈၼႆႉ ဝႆႉမၼ်းသဵင်ဢမ်ႇယၢဝ်း ၶၢင်ႉ ၼႃႇ ဝႆႉဝႆႉ။ ၶေႃးၶႂၢႆး မႅၼ်ႈဢႃႇၵၢတ်ႇ ၼေႃးၼူၵေႃႈ ဢၢၼ်ႇဝႃႈ ၶၼ်ႈ၊ ပေႃးမႆႉဢဵၵ်ႇၵေႃႈ ၶၼ်ႉ၊ ထူဝ်းၵေႃႈ ၶၼ်။ ဢၼ်တၢင်းတႂ်ႈၼႆႉ ၵေႃႉၵႆႇ ဢၼ်ၼၼ်ႉ ဢၢၼ်ႇဝႃႈ ၶၵ်း ၼႆႉၼႃႇ။ ၶေႃးၶႂၢႆး မႅၼ်ႈဢႃႇၵၢတ်ႇ တေႃးတဵၵ်းၵေႃႈ ဢၢၼ်ႇဝႃႈ ၶတ်း၊ ၶေႃးၶႂၢႆး မႅၼ်ႈဢႃႇၵၢတ်ႇ ပေႃးပဵၼ်မႆႉၵေႃႈ ဢၢၼ်ႇဝႃႈ ၶပ်း။ သင်ၶႃႈ မႃးတူၺ်း သင်ၶႃႈ ဢၢၼ်ႇၼႃႇ ဢၢၼ်ႇလင်လင်။ ယိင်းတေဝႃႈ ပဵၼ်မေႃ ၶၢင်ႉ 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 ၶၼ်ႈ ၶၼ်ႉ ၶၼ်ႈ ၶတ်း။ ဝႃႈၵႃႈ ၶတ်း ဝႃႈၵႃႈ ၶတ်း ၶတ်း။ ဝႃႈပီႈပီႈလူး ၶတ်း။ ၶတ်း။ ဢိူဝ်ႈ ၼၼ်ႉၵေႃႈ ၶတ်း။ ၶၢင်ႉ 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 ၶၼ်ႈ ၶၼ်ႈ။ ဢိူဝ်ႈ မႆႉထူဝ်းဢႃႈ။ ၶၼ်။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ဝႃႈၸိူင်ႉၼၼ်။ ဢဝ်ဝႃႈမႂ်ႇလူး ဢဝ်ဝႃႈမႂ်ႇလူး ဝႃႈမႂ်ႇ။ ၶၼ်ႈ ၶၼ်ႈ ၶၼ်။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ဝႃႈၸိူင်ႉၼၼ်။ ဢဝ် တၢင်းၸၢၼ်းၼႃႇ။ ၶတ်း ၶတ်း ၶပ်း။ ၶၢင်ႉ ၶၢင်ႉ ၶၢင်ႉ။ ၶၼ်ႈ ၶၼ်ႈ ၶၼ်။ ဢိူဝ်ႈ ၼၼ်ႉၼႃႇ ဢွၵ်ႇသဵင်ယၢဝ်းၸိူင်ႉၼၼ်ၼႃႇ။ ၶတ်း ၶတ်း ၶပ်း။ ၶၼ်ႈၼႆႉ ၵႂၢမ်းထႆးပွင်ႇဝႃႈ ၶူမ်းၼႃႇ။ မိူၼ်ၼင်ႇႁဝ်းၶူမ်း ႁဝ်းယၢႆးၼႃႇ၊ ပေႃးႁဝ်းယၢႆးတူဝ်ယၢႆးၶိင်း မၼ်းယိင်ႈပဵၼ် မိူၼ်မၢၼ်ႇဝႃႈပဵၼ်ၶူမ်း ၶူမ်းၼႆႉၵေႃႈ ႁွင်ႉၶၼ်ႈၼႃႇ ၵႂၢမ်းထႆးၼႃႇ။ ၶၼ်ႈ ၶၼ်ႈၼႆႉ ပွင်ႇဝႃႈ မိူၼ်ၼင်ႇဝႃႈ ႁဝ်းဢဝ်ဢီႈသင် ဢဝ်မႆႉဢႃႇ မႃးၵၼ်ဝႆႉ ၵၼ်ဝႆႉ မိူၼ်ၼင်ႇဝႃႈ ၵၼ်ဝႆႉ ၼႂ်းၵႄႈၵၢင် ႁဝ်းၶၼ်ႈ ၶၼ်ႈၼႆႉၼႃႇ ၶၼ်ႈ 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 တူဝ်ၼႆႉ ပွင်ႇဝႃႈ ဝိပ်ႇ ဝိပ်ႇ บีบคั้น ၼႂ်းဝိူင်း ဢၼ်ၼႂ်းတူင်ႇဝိူင်းၼႆႉ ဢၼ်ႁဵတ်းဝႆႉၼႆႉ ၸွင်ႇပွင်ႇၸႂ်ၼႆႉ ၼၼ်ႉၼႃႇ ၸွင်ႇပွင်ႇၸႂ်ၼႆႉ။ ပွင်ႇၸႂ်ၶႃႈ။ သင်ၶမ်း ပွင်ႇၸႂ် လႆႈယိၼ်းၶူးၼၼ်ႉ ၵုမ်ႇသၢႆႇႁူဝ် ၵုမ်ႇဝႆႁူဝ် ဝိုတ်ႉဝိုတ်ႉၼႆႉ။ ၵေႃႈ ၸွင်ႇပွင်ႇၸႂ်ၼႆႉ ဢၼ်ၼႂ်းဝူင်းၼႆႉ ဢၼ်ၶူးႁဵတ်းဝႆႉၼႆႉ ၸွင်ႇပွင်ႇၸႂ်ၼႆႉ။ ၶမ်း ပွင်ႇဝႃႈၼႆၶႃႈ။ ဢိူဝ်ႈ ၼၼ်ႉလႄႈ ၼၼ်ႉလႄႈ မၼ်း ဢၼ်ႁဵတ်းဝႆႉၼႂ်းဝူင်းၼႆႉ မၼ်းပွင်ႇဝႃႈ မၼ်းဢၢၼ်ႇမိူၼ်ၵၼ်ၼႆႉ တၢင်းၼွၵ်ႈၼႆႉၼႃႇ ဢၢၼ်ႇမိူၼ်ၵၼ်လီလီၼႆႉၼႃႇ။ ၶေႃးၶႂၢႆး မႅၼ်ႈဢႃႇၵၢတ်ႇ မေႃးမႃးၼႆႉ ဢၢၼ်ႇဝႃႈ ၶမ်း ၼႆႉၼႃႇ။ ၼႂ်းဝူင်းၼႆႉၵေႃႈ ၶမ်း။ ဢၼ်ၼႆႉသမ်ႉ ပေႃးပဵၼ်ၶေႃးၶႂၢႆး ရေႃးရိူဝ်း ဢၼ်ၼႆႉဢၢၼ်ႇဝႃႈ ၶရမ်း ၼႃႇ။ မၼ်းတေဢၢၼ်ႇ ၶရမ်း ၼႃႇ ၶေႃးၶႂၢႆး ၶရမ်း မၼ်းတေဢွၵ်ႇၸွမ်းၵၼ်သွင်ၵမ်း။ ၵႂၢမ်းထႆးပိူၼ်ႈႁွင်ႉဝႃႈ ควบกล้ำ ၼႃႇ မၼ်းၸင်ႇဝႃႈ မၼ်းဢွၵ်ႇၸွမ်းၵၼ်သွင်ၵမ်းၼႃႇ ၶရမ်း ၼႃႇ။ ရေႃးရိူဝ်း သဵင်မၼ်းတေလဵၼ်ႈ ႁဝ်းတေၽႅတ်ႈ ၶရမ်း။ ဢၼ်ၼႆႉပဵၼ် လေႃးလိင်း သဵင်ဢၢၼ်ႇၵေႃႈမိူၼ်ၵၼ်ၼႃႇ ရေႃးရိူဝ်း လေႃးလိင်းၼႆႉ မၼ်းသဵင်ၼႆႉ ဢၼ်တီႈဢၢၼ်ႇၽွမ်ႉၵၼ်မိူၼ်ၵၼ်ၼႃႇ ၵူၺ်းၵႃႈ လေႃးလိင်းၼႆႉ လိၼ်ႉႁဝ်းတေဢမ်ႇၽႅတ်ႈၼႃႇ ဢၼ်ၼၼ်ႉဢၢၼ်ႇဝႃႈ ၶရမ်း ၼႆႉၼႃႇ။ ၶေႃးၶႂၢႆး မႅၼ်ႈဢႃႇၵၢတ်ႇ မေႃးမႃး ဢၢၼ်ႇဝႃႈ ၶမ်း။ ၶေႃးၶႂၢႆး သရဢမ်းၵေႃႈ ဢၢၼ်ႇဝႃႈ ၶမ်း။ ဢၼ်ၼႆႉပဵၼ်သရဢမ်းၼႃႇ ၼႃႇ တူဝ်ၼႆႉသရဢမ်းၼႃႇ။ တွင်းၵၼ်ၼႆႉ ႁဵၼ်းမႃး ႁဵၼ်းမႃး ႁဵၼ်း တွင်း ၼႆႉ သရဢမ်းၼႆႉ တူဝ်ၼၼ်ႉၼႃႇ ပဵၼ်သရဢမ်းၼႃႇ တူဝ်ၼၼ်ႉၼႃႇ ဢၼ်ႁဝ်းႁဵၼ်းၼႃႇ သရဢမ်းတူဝ်ၼၼ်ႉၼႃႇ။ ၼႃႇ ဢၼ်ႁဝ်းၶဵၼ်ဝႆႉၸိူင်ႉၼၼ်ၼႃႇ ႁဝ်းတေဢဝ်တူဝ်ယၢင်ႇမႃးသႂ်ႇတႅၼ်းၵေႃႈလႆႈၼႃႇ။ မိူဝ်ႈလဵဝ်ၼႃႇ ႁဝ်းဢဝ်ၶေႃးၶႂၢႆးမႃးသႂ်ႇတႅၼ်းၼႃႇ။ ၼႃႇ မိူၼ်ၼင်ႇသရဢမ်းၼၼ်ႉၼႃႇ သရဢမ်းၼႃႇ ႁဝ်းႁဵၼ်းၼမ်ယႃႉ ႁဵၼ်းၼမ်ယႃႉ မိူဝ်ႈႁဝ်းႁဵၼ်းၼႃႇ ႁဵၼ်းၼၼ်ႉၼႃႇ။ ဢၼ်ႁဝ်းၶဵၼ်ဝႆႉၼႃႇ ႁဝ်းတေဢဝ်တူဝ်သင်မႃးသႂ်ႇတႅၼ်းၵေႃႈလႆႈၼႃႇ။ ဢဝ်ၶေႃးၶႂၢႆးမႃးသႂ်ႇတႅၼ်းၵေႃႈ ပဵၼ်ၶမ်းၼၼ်ႉၼႃႇ။ ပေႃးဢဝ်ယၢင်ႇ ဢဝ်ၸေႃးၸၢၼ်း ၸေႃးၸၢၼ်းမႃးသႂ်ႇတႅၼ်းၵေႃႈ ပဵၼ်ၸမ်ႈၼႃႇ။ ဢဝ်ဢေႃးဢၢင်ႇမႃးသႂ်ႇလူး ပဵၼ်ယၢင်ႇ ပဵၼ်ဢမ်ႈ ၼၼ်ႉၼႃႇ။ ၼႆႉ ဢၼ်ၼၼ်ႉ ဢၼ်ႁဝ်းၶဵၼ်ဝႆႉၼႆႉ ပုၼ်ႈတႃႇႁဝ်းတေဢဝ်တူဝ်မႄႈမႃးသႂ်ႇတႅၼ်းၼႃႇ။ ၵွပ်ႈၼၼ်ၼႆႉ သရဢမ်းၼႃႇ တီႈၼၼ်ႈၼႃႇ ၼႃႇ ႁဝ်းဢဝ်ၶေႃးၶႂၢႆးမႃးသႂ်ႇတႅၼ်းၵေႃႈ ဢၢၼ်ႇဝႃႈ ၶမ်း ၼႆၼေႃႈ ဢၢၼ်ႇဝႃႈ ၶမ်း။ ၶေႃးၶႂၢႆးမၼ်း ဢႃႇၵၢတ်ႇ မေႃးမႃးၵေႃႈ ဢၢၼ်ႇဝႃႈ ၶမ်း၊ ၶေႃးၶႂၢႆး သရဢမ်းၵေႃႈ ဢၢၼ်ႇဝႃႈ ၶမ်း၊ ၶေႃးၶႂၢႆး ရေႃးရိူဝ်း သရဢမ်းၵေႃႈ ဢၢၼ်ႇဝႃႈ ၶရမ်း ၼႆ သဵင်မၼ်းတေဢွၵ်ႇၸွမ်းၵၼ်။ ၶေႃးၶႂၢႆး လေႃးလိင်း သရဢမ်း ဢၢၼ်ႇဝႃႈ ၶရမ်း၊ ၶမ်း ၶမ်း ၶရမ်း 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 ဢၢၼ်ႇဝႆးဝႆးၼႃႇ ၶရမ်း။ ၶရမ်း ၶရမ်း။ ၶေႃးၶႂၢႆး မႅၼ်ႈဢႃႇၵၢတ်ႇ မေႃးမႃးၵေႃႈ ဢၢၼ်ႇဝႃႈ ၶမ်း မႆႉဢဵၵ်ႇၵေႃႈ ၶမ်း ၼၼ်ႉၼႃႇ။ ဢၼ်ၼႆႉပဵၼ်သဵင်ၵျၢမ်းတႂ်ႈၼၼ်ႉၼႃႇ သဵင်ၵျၢမ်းတႂ်ႈ။ ၶေႃးၶႂၢႆး သရဢမ်း မႆႉဢဵၵ်ႇ ၶမ်း ၼႆႉ သဵင်မိူၼ်ၵၼ်လီလီၼႃႇ သွင်သဵင်ၼႆႉ မိူၼ်ၵၼ်လီလီၼႃႇ မၼ်းပိူင်ႈၵၼ်တီႈတူဝ် ၵၢၼ်တႅမ်ႈတူဝ်။ ၶေႃးၶႂၢႆး သရဢမ်း မႆႉဢဵၵ်ႇ ၶရမ်း၊ ၶေႃးၶႂၢႆး လေႃးလိင်း သရဢမ်း မႆႉဢဵၵ်ႇၵေႃႈ ၶရမ်း။ ၶမ်း ၶမ်း ၶရမ်း ၶရမ်း ၼႃႇ။ သွင်တူဝ်ၼႆႉ မၼ်းပိူင်ႈသဵင်ဢွၵ်ႇၼႃႇ လၢႆးဢၢၼ်ႇမိူၼ်ၵၼ်ၼႃႇ။ ၶေႃးၶႂၢႆး မႅၼ်ႈဢႃႇၵၢတ်ႇ မေႃးမႃး မႆႉထူဝ်း ဢၢၼ်ႇဝႃႈ ၶမ်း ၼႃႇ သဵင်ၵျၢမ်းတႂ်ႈၼႃႇ တိုတ်ႉသဵင်ယၢဝ်း ၶမ်း။ ၶေႃးၶႂၢႆး သရဢမ်း မႆႉထူဝ်းၵေႃႈ ၶမ်း။ ၵမ်းၼႆႉ ၶေႃးၶႂၢႆး ရိူဝ်း သရဢမ်း မႆႉထူဝ်း ၶရမ်း။ ဢၼ်ၼႆႉ ၶရမ်းၼႃႇ မၼ်းတေဢၢၼ်ႇသဵင်သွၼ်ႉၵၼ်။ ၶေႃးၶႂၢႆး ရေႃးရိူဝ်း ၼႆႉ သဵင်တေဢွၵ်ႇၸွမ်းၵၼ်၊ ၶေႃးၶႂၢႆး ရေႃးရိူဝ်း ဢွၵ်ႇၸွမ်းၵၼ်။ ၶေႃးၶႂၢႆး လေႃးလိင်း သရဢမ်း မႆႉထူဝ်း ၶရမ်း ၶမ်း ၶမ်း ၶရမ်း ၶရမ်း ၼႆႉၼႃႇ။ ဢဝ် သႅင်ၶမ်း ဢႃႇ သႅင်ၶမ်း ဢဝ်။ ၶမ်း ၶမ်း ၶရမ်း။ ဢၢၼ်ႇ လိၼ်ႉႁဝ်းတေလႆႈၽႅတ်ႈၼႃႇ ရေႃးရိူဝ်း ၶေႃးၶႂၢႆး ရိူဝ်း ၶရမ်း။ ၶရမ်း။ တူဝ်ၼၼ်ႉ ၶရမ်း။ ၼၼ်ႉ ဢဝ်ၵေႃႈ ဢဝ်ၵေႃႈ။ ၶမ်း ၶမ်း ၶရမ်း ၶမ်း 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 ၶရမ်း။ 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 ဢိူဝ်ႈ ၼၼ်ႉလႄႈၼႃႇ။ ၶမ်း။ ၶမ်း။ ၶမ်း ၶမ်းၼႆႉ ၶမ်းၼႆႉ ပေႃးတႅမ်ႈၼႆႉ တေၸႂ်ႉတူဝ်ၼႆႉၼႃႇ၊ ပေႃးတႅမ်ႈၼႆႉ ပေႃးတေၸႂ်ႉတူဝ်ၼႆႉၼႃႇ။ ၶမ်းၼႆႉၼႃႇ ၼေႃးၼူ သရဢႃ မေႃးမႃးၼႆႉ ဢၢၼ်ႇဝႃႈ ၼၢင်းၼႆႉ ႁဝ်းႁဵၼ်းမႃးၼႆႉၼႃႇ၊ တူဝ်ၼႆႉ ႁဝ်းႁဵၼ်းမႃး ၸွင်ႇတွင်းၵၼ်ၼႆႉ သရဢႃ ငေႃး တွင်း ဢၼ်ၼႆႉ ဢၢၼ်ႇဝႃႈ ၼၢင်း ၼၢင်းၼႆႉၼႃႇ ၼၢင်းၼႆႉၼႃႇ။ ႁဝ်းတေမႃး ၼၢင်းၶမ်းၼႆႉ ႁဝ်းတႅမ်ႈၸိုဝ်ႈၵူၼ်းၼႆႉ ၼၢင်းၶမ်းၼႆႉ ႁဝ်းတေၸႂ်ႉတူဝ်ၼႆႉၼႃႇ သရဢမ်းၼႆႉၼႃႇ။ ၶေႃးၶႂၢႆး သရဢမ်းၼႆႉ ႁဝ်းတေတႅမ်ႈတီႈၼႆႈၼႃႇ ၼၢင်းၶမ်းၼႆႉ ပိူၼ်ႈၸႂ်ႉတူဝ်ၼႆႉၼႃႇ ပိူၼ်ႈၸႂ်ႉတူဝ်ၼႆႉၼႃႇ ၼၢင်း လႄႈၵေႃႈ ၶေႃးၶႂၢႆးမၼ်း ဢႃႇၵၢတ်ႇ မေႃးမႃး ပိူၼ်ႈၸႂ်ႉၼႆႉ ပိူၼ်ႈၸႂ်ႉၼႃႇ တူဝ်တၢင်းတႂ်ႈၼႆႉ ပိူၼ်ႈၸႂ်ႉၵူၺ်း ပိူၼ်ႈၸႂ်ႉတူဝ်တၢင်းၼိူဝ်ၼႆႉၼႃႇ တေတႅမ်ႈတီႈဝႃႈ ၼၢင်းၶမ်းၼႃႇ တႅမ်ႈတၢင်းၼႆႉ ပိူၼ်ႈတႅမ်ႈတူဝ်တၢင်းၼိူဝ်ၼႃႇ တႅမ်ႈဝႆႉၼႃႇ တူဝ်ၼႆႉ ၶရမ်းၼႆႉ ပွင်ႇဝႃႈ ၵမ်းၼႃႇ ၼႃႇ တူဝ်ၼႆႉၼႃႇ ၶရမ်း ၶရမ်း တူဝ်ၼႆႉ ပွင်ႇဝႃႈ ၵမ်း မိူၼ်ၸိူင်ႉဝႃႈ ႁဝ်းၵမ်း မိူၼ်ၸိူင်ႉႁဝ်း ႁႃမဵဝ်းမဵဝ်းၼၼ်ႉၼႃႇ ၵမ်းႁႃ သင်ၵေႃႈယဝ်ႉၼႃႇ လႆႈမူတ်းဢၼ်ၼၼ်ႉၼႃႇ ၼႆႉႁဝ်းတၢဝ်းႁႃ ၵမ်းတႄႉၵေႃႈ တၢဝ်းႁႃၵေႃႈလႆႈ ၵမ်းႁႃၵေႃႈလႆႈၼႃႇ ၶရမ်း တူဝ်ၼႆႉၼႃႇ။ ၵမ်း။ ၶမ်း ၶမ်း ၼႆႉၵေႃႈ ပွင်ႇဝႃႈ လပ်းသိင်ႇၼၼ်ႉၼႃႇ မိူၼ်ၼႆ မၼ်းပဵၼ်ၵၢင်ၶမ်ႈယဝ်ႉ ၶမ်ႈၼၼ်ႉၼႃႇ ၶမ်ႈလႅဝ်းၼၼ်ႉၼႃႇ ၶမ်ႈလႅဝ်း ၵေႃႈမၼ်းလပ်းသိင်ႇယဝ်ႉၼၼ်ႉၼႃႇ ပိူၼ်ႈၸႂ်ႉတူဝ်ၼၼ်ႉၼႃႇ ပေႃးၶမ်ႈ ၶမ်ႈၼၼ်ႉၼႃႇ တေပဵၼ်ၸႂ်ႉတူဝ် ပိူၼ်ႈၸႂ်ႉတူဝ် ၼႃႇ တူဝ်ၼၼ်ႉၸႂ်ႉ ႁဝ်းတေၸႂ်ႉတူဝ်လဢမ်းၼႃႇ ၶမ်ႈ ၵၢင်ၶမ်ႈၼႆႉ ၵေႃးၵႆႇ လေႃးလိင်း သရဢႃ ငေႃးငူး ၵၢင် ၶမ်ႈ ၼႆႉ ၸႂ်ႉတူဝ်ၼႆႉၼႃႇ ၵၢင်ၶမ်ႈ ၼႆႉ ၸႂ်ႉတူဝ်ၼႆႉၼႃႇ။ ဢၼ်ၼႆႉ ႁဝ်းၵေႃႈႁဵၼ်းမႃးၼႃႇ သရဢႃ ငေႃးငူး ၵေႃႈ ဝၼ်းၼၼ်ႉ ၶူးလႆႈသွၼ်ဝႃႈ တီႈမၼ်းမီးသဵင်ၵွပ်ႈၵမ်း သဵင်ၵေႃးၵႆႇ လေႃးလိင်းၼႆႉ ၶူးၵေႃႈဢမ်ႇတွင်းၼႃႇ။ ၵၢင်ၶမ်ႈ ၼၼ်ႉၼႃႇ မၼ်းၸႂ်ႉတူဝ်ၼႆႉၼႃႇ သရဢမ်းၼၼ်ႉၼႃႇ တွင်းၼႃႇ။ ၵေႃႈမႄႈ တူဝ်တၢင်းတႂ်ႈသုတ်းၼႃႇ ၶမ်း ၶမ်း ၸွင်ႇၸၵ်းၶမ်း ၶမ်းၵေႃႈဝႃႈၵမ်းၼၼ်ႉၼႃႇ မိူၼ်ၼင်ႇဝႃႈ ႁဝ်းဢဝ်မႆႉၵႂႃႇၵမ်းဝႆႉ တူဝ်မၼ်းႁၵ်းၼႃႇ ပိူၼ်ႈႁွင်ႉၶမ်းၼၼ်ႉၼႃႇ ၸႂ်ႉတူဝ်ၼၼ်ႉၼႃႇ တွင်းဝႆႉၼႃႇ ၶမ်းၼႆႉ လႆႈၸႂ်ႉတူဝ်ၼၼ်ႉ။ ႁဝ်းၵႂႃႇၵမ်းသင်ယဝ်ႉဝႃႈ ႁဝ်းၵူဝ်မၼ်းႁၵ်းလႄႈ ႁဝ်းၵႂႃႇၵမ်းဝႆႉ ႁဝ်းဢဝ်မႆႉ ဢဝ်ယၢင်ႇယဝ်ႉၵႂႃႇၵမ်းဝႆႉ ၶမ်း ၼႃႇ မိုဝ်းၵေႃႈလႆႈၼႃႇ မိူၼ်ၼင်ႇႁဝ်းၵႂႃႇမိုဝ်းၵမ်းဝႆႉသေ မီးမဵဝ်း ၵူဝ်မၼ်းတူၵ်း ၵူဝ်မၼ်းႁူင်ႈ ၵူဝ်မၼ်းၵူၼ်ႇၼႆႉ ႁဝ်းၶမ်းဝႆႉၼၼ်ႉၼႃႇ ၸႂ်ႉတူဝ်ၼၼ်ႉၼႃႇ ၶမ်း ၶမ်း ၼႃႇ ၽူႈတီႈဢၢၼ်ႇပၼ်ၵမ်းၵွၼ်ႇ ၶေႃးၶႂၢႆး သရ ၶေႃးၶႂၢႆးမၼ်း ဢႃႇၵၢတ်ႇ ယေႃးယၵ်းၼၼ်ႉ ၶႆး ၼႆႉၼႃႇ။ ၼႂ်းဝူင်းၼႆႉၵေႃႈ သရႃႇဢႆ မၢႆမူၼ်ႈ ၶေႃးၶႂၢႆးၵေႃႈ ဢၢၼ်ႇဝႃႈ ၶႆး မိူၼ်ၵၼ်ၼႃႇ။ သဵင်ဢၢၼ်ႇမိူၼ်ၵၼ်လီလီၼႃႇ မိူၼ်ၵၼ်ပႄႉ သဵင်ဢၢၼ်ႇပိူင်ႈၵၼ် မၼ်းပိူင်ႈၵၼ်တီႈတႅမ်ႈၵၼ်။ ပေႃးမီးၶေႃးၶႂၢႆး ရေႃးရိူဝ်း သွင်တူဝ် မိူၼ်ၸိူင်ႉၼႆသမ်ႉ ၶႆး ၶႆး သဵင်ဢၢၼ်ႇ မၼ်းတေဢၢၼ်ႇၸွမ်းၵၼ် ၶေႃးၶႂၢႆး ရေႃးရိူဝ်း တေဢၢၼ်ႇၸွမ်းၵၼ် သွင်တူဝ်ၼႆႉ သွင်တူဝ်ၼႆႉ ဢၢၼ်ႇၸွမ်းၵၼ် ၶေႃးၶႂၢႆး ရေႃးရိူဝ်း တေသဵင်ဢွၵ်ႇၽွမ်ႉၵၼ်ၼႃႇ ၶႆး။ ဢႆ မၢႆမလၢႆးၵေႃႈ မိူၼ်ၵၼ်ၼႃႇ သဵင်ဢၢၼ်ႇၵေႃႈ မိူၼ်တင်းသရႃႇဢႆ မၢႆမူၼ်ႈ မၼ်းပိူင်ႈၵၼ်တီႈၵၢၼ်တႅမ်ႈၵၼ်။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၶႆး မိူၼ်ၵၼ်ၼႃႇ။ လႄႈၵေႃႈ ၼႆႉၵေႃႈ ဢၢၼ်ႇဝႃႈ ၼႃႇ ၶႆး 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 ၼႃႇ မိူၼ်ၵၼ်လီလီၼႃႇ။ သွင်တူဝ်ၼႆႉၵေႃႈ ၸႂ်ႈ ၼႃႇ သီႇတူဝ်ၼႆႉၼႃႇ သီႇတူဝ်ၼႆႉၵေႃႈ မိူၼ်တူဝ်တၢင်းသုတ်းၼႆႉ လၢႆးဢၢၼ်ႇမိူၼ်ၵၼ်ပႄႉ ၼႃႇ။ ပေႃးမီးမႆႉဢဵၵ်ႇၵေႃႈ မႃးၵေႃႈ ဢၢၼ်ႇဝႃႈ ၶႆႉ ဢၼ်ၼႆႉၵေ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 ႃႈ ၶႆႉ မႆႉထူဝ်းမႃး ၶႆႉ ၼႆႉၵေႃႈ ၶႆႉ ၼႆႉၵေႃႈ ၶႆႉ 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 မိူၼ်ၵၼ်လီလီၼႃႇ။ ၶႆႉ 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 ၼၼ်ႉလႄႈၼႃႇ။ ၵူၼ်းတီႈဢၢၼ်ႇၼႆႉၵေႃႈ ၶႆႈ ၶႆႈ ဢၢၼ်ႇသွင်တူဝ်ၵွၼ်ႇၼႃႇ၊ ၵူၼ်းတီႈဢၢၼ်ႇၼႆႉသွင်တူဝ်ၵွၼ်ႇ။ ၶႆႈ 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 ၼႃႇ ၶႆႈ ႁူႉၸၵ်းၶႆႈ။ ဢၼ်ၼႆႉ ႁဝ်းယၢမ်ႈလႆႈ ၵူႈၶႂ်ႈဝႃႈ ၵူႈဝၼ်းၼႃႇၼႃႇ။ ၶႆႈ ၶွင်ၽွင်ဝႃႈ ၽႂ်ၼၼ်ႉၼႃႇ၊ ၵႂၢမ်းတႆးၵေႃႈ ၽႂ်ၼၼ်ႉၼႃႇ။ ၵႂၢမ်းတႆးၼႆႉ ၶေႃးၶႂၢႆး သရႃႇဢႃ ၵေႃးၵႆႇ ဢၼ်ၼၼ်ႉ ဢၢၼ်ႇဝႃႈၼႆ ဢၢၼ်ႇဝႃႈ ၶၢၵ်ႉ ၼႆၼႃႇ၊ ဢၼ်ၼၼ်ႉ ဢၢၼ်ႇဝႃႈ ၶၢၵ်ႉ ၼႆၼႃႇ။ တၢင်းၼိူဝ်ၼႆႉ ပေႃးဢမ်ႇမီးမႆႉဢဵၵ်ႇၼႆႉ ပဵၼ်သဵင်ၵမ်ႈၼမ်ယဝ်ႉ။ ၸွင်ႇတူၺ်းလီမိူၼ်ၵၼ်ၼႃႇ၊ ၸွင်ႇၸၢင်ႈလႆႈတူၺ်းလီ ၸွင်ႇလႆႈထွမ်ႇလီ။ လႆႈထွမ်ႇလီဢေႃႈ။ ၼႃႇ တၢင်းၼိူဝ်ၼၼ်ႉၼႃႇ မိူဝ်ႈဢမ်ႇမီးမႆႉဢဵၵ်ႇၼႆႉ ပဵၼ်သဵင်ၵမ်ႈၼမ်မူတ်းၼႃႇ။ ၶၢင် ၶၢၼ် ၶၢမ် ၶၢႆ ၶၢဝ်။ ပေႃးမႃးတူဝ်ၼၼ်ႉၼႆႉ ဢမ်ႇၸႂ်ႈၵူၺ်း၊ တွင်းဝႆႉလီလီၼႃႇ။ ၶေႃးၶႂၢႆး သရႃႇဢႃ ၵေႃးၵႆႇၼႆႉ ပဵၼ်ၵေႃးၵႆႇ ပဵၼ်တူဝ်ၶႅတ်ႉၼႆႉ ဢမ်ႇၸႂ်ႈသဵင်ၵမ်ႈၼမ်ဝႆႉၼႃႇ၊ သဵင်ၵမ်ႈတႂ်ႈၼၼ်ႉၼႃႇ။ ၶၢၵ်ႉ ၼႃႇ ၶၢၵ်ႉ။ ၶေႃးၶႂၢႆး သရႃႇဢႃ တေႃးတဵၵ်း လူး ဢၢၼ်ႇဝႃႈႁိုဝ် ၶၢတ်ႈ။ ၶေႃးၶႂၢႆး သရႃႇဢႃ ပေႃးပႆမႃး ဢၢၼ်ႇဝႃႈႁိုဝ် ၶၢပ်ႈ။ ၶၢပ်ႈ။ ၼႆႉ တီႈထႆးၼႆႉ မၼ်းယၢပ်ႇၸိူင်ႉၼႆၼႃႇ၊ ဢၼ်ႁဝ်း မၼ်းၸင်ႇဝႃႈ ႁဝ်းဢၢၼ်ႇမၼ်းပီႇ ႁဝ်းဢၢၼ်ႇပီႇၼႆႉ မၼ်းပဵၼ်ၸိူင်ႉၼႆၼႃႇ။ ဢဝ် တၢင်းၼၼ်ႉ တၢင်းၼိူဝ်ၼႆႉ သရႃႇဢႃ မႆႉဢဵၵ်ႇၵေႃႈမီး သဵင်ၵမ်ႈၼႃႈ၊ မႃးတၢင်းတႂ်ႈၵေႃႈ မိူၼ်ၵၼ်ၼႃႇ၊ မႆႉဢဵၵ်ႇၵေႃႈမီး မႆႉထူဝ်းၵေႃႈမီး ပဵၼ်သဵင်ၵမ်ႈတႂ်ႈ ၵႂၢင်ႈၵၼ်ၼႃႇ။ ၶႂ်ႈၶဝ်ႈယၢမ်းၵႂၢင်ႈမႃးလႄႈၼႃႇ၊ ၶႂ်ႈၵႂၢင်ႈမႃးလႄႈၼႃႇ။ တူၺ်းၼႂ်းၵမ်းၼႃႇ။ ၶၢင် ၶၢင်ႉ ၶၢင်ႈ၊ ၶၢၼ် ၶၢၼ်ႉ ၶၢၼ်ႈ၊ ၶၢမ် ၶၢမ်ႉ ၶၢမ်ႈ၊ ၶၢႆ ၶၢႆႉ ၶၢႆႇ၊ ၶၢဝ် ၶၢဝ်ႉ ၶၢဝ်ႊ။ ယၢင်ႇတႃႇသုတ်း ၶၢၵ်ႉ ၶၢတ်ႈ ၶၢပ်ႈ ၼႃႇ။ ၽႅင်ႇလႄႈ မၼ်းပဵၼ်ၸိူင်ႉၼႆ ၵႂၢမ်းထႆးလႄႈ ၽႅင်ႇတၢင်းၼိူဝ်ၼႆႉ မီးသဵင် မီးမႆႉဢဵၵ်ႇ သမ်ႉဢၢၼ်ႇဝႃႈ ၸမ်ႈၼႃႈ၊ တၢင်းတႂ်ႈၵေႃႈ မီးမႆႉဢဵၵ်ႇမိူၼ်ၵၼ် သမ်ႉဢၢၼ်ႇဝႃႈ တႂ်ႈ။ မၼ်းပဵၼ်တီႈၵႂၢမ်းလၢတ်ႈမၼ်း။ တူဝ်လိၵ်ႈၼႆႉ မၼ်းမႃးၸွမ်းၵႂၢမ်းလၢတ်ႈၼႃႇ။ မိူၼ်ၸိူင်ႉၵူၼ်းႁဝ်းၵိူတ်ႇမႃးၼႂ်းလေႃးၵႃႉၼႆႉ ၵူၼ်းႁဝ်းမၼ်းၵိူတ်ႇမႃးၵွၼ်ႇ လႄႈၵေႃႈ လၢတ်ႈၵႂၢမ်းၵွၼ်ႇ။ တူဝ်လိၵ်ႈၼႆႉ ၸင်ႇပဵၼ်ၸွမ်းၵမ်းလင်။ တူဝ်လိၵ်ႈၼႆႉ ပိူၼ်ႈႁဵတ်းၶိုၼ်ႈမႃးၵမ်းလင် ၵွပ်ႈၼၼ်လႄႈ တူဝ်လိၵ်ႈမၼ်းၵေႃႈ ဝႃႈၵႂႃႇၸွမ်းၵႂၢမ်းလၢတ်ႈၼႃႇ။ ၵွပ်ႈၼၼ်လႄႈ ၼႆႉ မၼ်းထိုင်ပဵၼ်ၸိူင်ႉၼႆ ၼႆႉၼႃႇ။ ဢဝ် သင်ၶမ်းမႃးလူး သင်ၶမ်း။ ၶၢင် ၶၢင်ႉ ၶၢင်ႈ၊ ၶၢၼ် ၶၢၼ်ႉ ၶၢၼ်ႈ၊ ၶၢမ် ၶၢမ်ႉ ၶၢမ်ႇ ၶၢႆ ၶၢႆႉ ၶၢႆႇ ၶၢဝ် ၶၢဝ်ႉ ၶၢဝ်ႇ။ ဢဝ်တၢင်းတႂ်ႈသုတ်းၵၼ်။ ၶၢၵ်ႈ ၶၢတ်ႈ ၶၢပ်ႈ။ ဢိူဝ်ႈ ၼၼ်ႉၵေႃႈလႆႈၼႃႇ။ ဢဝ်ၵေႃႈ ဢဝ်ၵေႃႈ။ ၶၢင် ၶၢင်ႉ ၶၢင်ႇ ၶၢၼ် ၶၢၼ်ႉ ၶၢၼ်ႇ ၶၢမ် ၶၢမ်ႉ ၶၢမ်ႇ ၶၢႆ ၶၢႆႉ ၶၢႆႇ ၶၢဝ် ၶၢဝ်ႉ ၶၢဝ်ႇ ၶၢၵ်ႈ ၶၢတ်ႈ ၶၢပ်ႈ။ ၼၼ်ႉၶိုဝ်း သဵင် တင်ႈတႄႇသုတ်းၼႆႉ မီးမႄႈဢဵၵ်ႇၵေႃႈ ပဵၼ်သဵင်ၸမ်ႈတႂ်ႈၼႃႇ ၼွႆႉၼႃႇ။ ၶၢၵ်ႈ ၶၢတ်ႈ ၶၢပ်ႈ။ ၶၢင် ၶၢင်ၼႆႉ ႁူႉၸၵ်း ၶၢင်ၼႆႉ ၵၢင်ၼၼ်ႉၼႃႇ ၵၢင်ၼၼ်ႉၼႃႇ ၼႆႉ ၵႂၢမ်းထႆးႁွင်ႉ ၶၢင်ၼႆႉၼႃႇ ၵၢင် ႁွင်ႉၶၢင်ၼႃႇ ၶၢင် ၶၢင် ၶ ၶႂၢႆး သရႃႇ ဢႃ ငေႃးငူး မႆႉထူဝ်းၼႆႉ ၶၢင် ၶၢင် တူဝ်ၼႆႉ ပွင်ႇဝႃႈ မၼ်းပွင်ႇဝႃႈ ၵိုတ်းၼၼ်ႉၼႃႇ ၶၢင်ယူႇ မၼ်းၵိုတ်းယူႇၼၼ်ႉၼႃႇ ၼၼ်ႉၼႃႇ ၶၢင်တူဝ်ၼႆႉၼႃႇ။ ၶၢၼ် ၶၢၼ် တူဝ်ၼႆႉၵေႃႈ ၵၢၼ် မႆႉၵၢၼ်ဢႃႉ မႆႉၵၢၼ်ဢႃႉ ၶၢၼ် ၶ ၶႂၢႆး သရႃႇ ဢႃ ၼေႃးၼူ မႆႉ ၶၢၼ် ၶၢၼ် တူဝ်ၼႆႉ ပွင်ႇဝႃႈ မိူၼ်ၸိူင်ႉပိူၼ်ႈလၢတ်ႈသင်လႄႈ ႁဝ်းၵေႃႈ ႁဝ်းထဵင်ၼႆႉ ပိူၼ်ႈႁွင်ႉၶၢၼ်ၼႃႇ ၶၢၼ် ၶၢႆ ၶၢႆ တူဝ်ၼႆႉ ပွင်ႇဝႃႈ ပွင်ႇဝႃႈ ႁဝ်းၵိၼ်ၶဝ်ႈ မိူၼ်ၸိူင်ႉႁဝ်းၵိၼ်ၶဝ်ႈ ၵေႃႈၵိၼ်ယၢင်ႇၼႆႉ တင်းၵိၼ်ယၢင်ႇၼႆႉ ႁဝ်းၶၢႆဢွၵ်ႇၼႆႉ ပိူၼ်ႈႁွင်ႉၶၢႆၼႃႇ ၶၢႆၼႃႇ ၶၢႆ ၶၢဝ် ၶၢဝ် တူဝ်ၼႆႉ ပွင်ႇဝႃႈ မၼ်းမဵၼ်ၶဵဝ်ၼႃႇ မဵၼ်ၶၢဝ် မဵၼ်ၶၢဝ်ၼၼ်ႉၼႃႇ ပေႃးဝႃႈမဵၼ်ၶၢဝ်ၼႃႇ ပွင်ႇဝႃႈမဵၼ်ၶဵဝ်ၼႃႇ ၶၢဝ် တူဝ်ၼႆႉ ပွင်ႇဝႃႈမဵၼ်ၶဵဝ် ၶၢၵ်ႈ ၶၢတ်ႈ ၶၢပ်ႈ။ ၶၢင် ၶၢင်ႉ ၶၢင်ႇ ၶၢၼ် ၶၢၼ်ႉ ၶၢၼ်ႇ ၶၢမ် ၶၢမ်ႉ ၶၢမ်ႇ ၶၢႆ ၶၢႆႉ ၶၢႆႇ ၶၢဝ် ၶၢဝ်ႉ ၶၢဝ်ႇ ၶၢၵ်ႈ ၶၢတ်ႈ ၶၢပ်ႈ။ လႆႈၵၼ်မူတ်းၼႃႇ လႆႈၵၼ်ၵူႈၵေႃႉၼႃႇ။ ၶၢင် ၶၢင်ႉ ၶၢင်ႇ ၶၢၼ် ၶၢၼ်ႉ ၶၢၼ်ႇ ၶၢမ် ၶၢမ်ႉ ၶၢမ်ႇ ၶၢႆ ၶၢႆႉ ၶၢႆႇ ၶၢဝ် ၶၢဝ်ႉ ၶၢဝ်ႇ တင်ႈတႄႇသုတ်းၼႆႉ ၶၢၵ်ႈ ၶၢတ်ႈ ၶၢပ်ႈ တွင်းဝႆႉၼႃႇ။ ပေႃးပဵၼ်သဵင်တႅမ်ႇၼႆႉၼႃႇ ပေႃးမႆႉထူဝ်းမီးမႃးပႅပ်ႇၼႆႉ ၸိူင်ႉၼႆၼႆႉ တေပဵၼ်သဵင်ၸမ်ႈတႂ်ႈမူတ်းဢႃႈၼႃႇ။ လိူဝ်သေဝႃႈ မၼ်းတေမီးႁေႃႁိပ်ႇဢႃႈ မီးဢေႃးဢၢင်ႇ မႃးယူႇတၢင်းလင်မၼ်းၼႃႇ။ ၼၼ်ႉ ပေႃးတေသပ်းလႅင်း ပေႃးၵႂႃႇထိုင်တီႈၼၼ်ႈ ၸင်ႇသပ်းလႅင်း ပေႃးသပ်းလႅင်းမိူဝ်ႈလဵဝ် မၼ်းတေဝၢင်း ၶိင် ၶိင်ႉ ၶိင်ႇ ၶိၼ် ၶိၼ်ႉ ၶိၼ်ႇ ၶိမ် ၶိမ်ႉ ၶိမ် ၶိဝ် ၶိဝ်ႉ ၶိဝ် ၶိၵ် ၶိတ် ၶိတ် ၶိတ်။ ၶိင် ၶိင်ႉ ၶိင်ႇ ၶိၼ် ၶိၼ်ႉ ၶိၼ်ႇ ၶိမ် ၶိမ်ႉ ၶိမ် ၶိဝ် ၶိဝ်ႉ ၶိဝ် ၶိပ် ၶိတ် ၶိပ်။